မႂ်ႇသုင်ပီႈၼွင်ႉတႆးႁဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈႁဝ်း ၸၢႆးၵႄႇသီႇ လႄႈ တင်းတႆးၵေႃႉၶႃႈႁဝ်း ၸၢႆးဝုၼ်းၵျေႃႇ တေဢွၼ်ဢဝ်ပီႈၼွင်ႉၶဝ် ၵႂႃႇလႄႇလဵပ်ႈႁဵၼ်းတူၺ်း ဢွင်ႈတီႈၼိူဝ်လွႆသႅၼ်ၸူဝ်ႈ လႄႈ လဵပ်ႈႁဵၼ်းပႃးပိုၼ်းၽြႃးၵေႃႇသႅင်ႈပိုတ်ႇမိူင်း ၼိူဝ်လွႆသႅၼ်ၸူဝ်ႈ ၼႆၶႃႈဢေႃႈ။ လွႆသႅၼ်ၸူဝ်ႈၼႆႉ မီးဝႆႉၼႂ်းဢိူင်ႇၼႃးလွႆ တူင်ႇဝဵင်းၵေးသီး ၼႆၶႃႈဢေႃႈ။ ပေႃးလုၵ်ႉဝဵင်းၵေးသီးဢွၵ်ႇမႃး တေႁၼ်တၢင်းၶဝ်ႈဢိူင်ႇၼႃးလွႆ ၼႂ်းငွၵ်းၽၢႆႇသၢႆႉၶႃႈ။ ပေႃးလုၵ်ႉသဵၼ်ႈတၢင်းမိူင်းယႂ်မႃး တေလႆႈပူၼ်ႉဝတ်ႉပၢင်ဢုတ်ႇသွင်လၵ်းသေ ပေႃးပူၼ်ႉမႆႉႁုင်းယဝ်ႉ တေႁၼ်ပၢႆႉတၢင်းၶဝ်ႈဢိူင်ႇၼႃးလွႆၼႆ တေလႆႈငွၵ်းၽၢႆႇၶႂႃၶႃႈဢေႃႈ။ လွႆသႅၼ်ၸူဝ်ႈၼႆႉ တေၵႆယၢၼ်ဝဵင်းၵေးသီး 3 လၵ်း ၼႆၶႃႈဢေႃႈ။ ၼႂ်းဝဵင်းၵေးသီးၼႆႉ တီႈလီလႄႇလဵၼ်ႈ မီးယူႇလၢႆတီႈၶႃႈ။ မိူၼ်ၼင်ႇ ၼွင်ၼမ်ႉၵုင်း၊ ႁေႃၸဝ်ႈၾႃႉၵေးသီး မိူဝ်ႈလဵဝ်ပဵၼ်ဝႆႉၵျွင်းႁေႃၶမ်းၶႃႈ၊ ႁေႃၵႅမ်မိူင်းၵေးသီး၊ မူၺ်ႇတေႃႇၼူၵ်ႉယုင်းၶမ်း၊ ၼမ်ႉပုင်ႇ၊ လွႆတွၼ်း၊ လွႆၵုၵ်း၊ လွႆသႅၼ်ၸူဝ်ႈ၊ တၢတ်ႇမႃႉလႅၼ်ႈ၊ တၢတ်ႇမွၵ်ႇ၊ တၢတ်ႇမၢၵ်ႇမိူဝ်၊ လွႆဝႃႉ၊ ၼမ်ႉသွမ်ႇ ၸဵမ်ၸိူဝ်းၼႆႉၶႃႈဢေႃႈ။ ၼႂ်းၸိူဝ်းၼၼ်ႉ လွႆသႅၼ်ၸူဝ်ႈၼႆႉၵေႃႈ ပဵၼ်ဢွင်ႈတီႈဢၼ်လီသူၼ်ၸႂ်လႄႈ လီမႃးလႄႇမႃးလဵပ်ႈႁဵၼ်းတႄႉတႄႉၶႃႈ။ ၵမ်းၼႆႉ ၼင်ႇႁိုဝ်ႁဝ်းၶႃႈ ပေႃးတေႁူႉလွင်ႈလွႆသႅၼ်ၸူဝ်ႈလီလီၼၼ်ႉ ႁဝ်းၶႃႈတေမိူဝ်းႁွင်ႉဢဝ်လုင်းၵျၢၼ်ႇ ဝၢၼ်ႈၼႃးလွႆ ၵႂႃႇၼႄတၢင်းႁဝ်း ၼႆၶႃႈဢေႃႈ။ ဢၼ်ပီႈၼွင်ႉၶဝ်လႆႈႁၼ်ယူႇယၢမ်းမိူဝ်ႈလဵဝ်ၼႆႉတႄႉ ပဵၼ်ႁိူၼ်းလုင်းၵျၢၼ်ႇ ဝၢၼ်ႈၼႃးလွႆ ၼႆၶႃႈဢေႃႈ။ ၵမ်းၼႆႉ လုင်းၵျၢၼ်ႇႁဝ်းၶႃႈ ဝၢၼ်ႈၼႃးလွႆ တေဢွၼ်ႁဝ်းၶႃႈ ၵႂႃႇလဵပ်ႈႁဵၼ်းတူၺ်း ၼိူဝ်လွႆသႅၼ်ၸူဝ်ႈ ၼႆၶႃႈဢေႃႈ။ ၼိူဝ်လွႆသႅၼ်ၸူဝ်ႈ မီးသင်လၢႆလၢႆၼႆ ၶႅၼ်းတေႃႈမႃးတူၺ်းၸွမ်းႁဝ်းၶႃႈ တေႃႇပေႃးသုတ်းသေၵမ်းၶႃႈ။ တႃႇတေမႃးတီႈၼိူဝ်လွႆသႅၼ်ၸူဝ်ႈၼၼ်ႉ တေလႆႈလတ်းၽၢၼ်ႇ ဝၢၼ်ႈၼႃးလွႆ၊ ဝၢၼ်ႈၵုင်းပႅၵ်ႇ၊ ဝၢၼ်ႈၼႃးႁၢမ်း၊ ဝၢၼ်ႈၼႃးၵႅင်း ၼႆၶႃႈဢေႃႈ။ ၵျွင်းမုၼ်ၸဝ်ႈ ဢၼ်ပီႈၼွင်ႉၶဝ်လႆႈႁၼ် မိူဝ်ႈတႄႇၶဝ်ႈဝၢၼ်ႈမိူဝ်ႈၵႆႈၼၼ်ႉ ႁွင်ႉဝႃႈ ၵျွင်းၶုမ် ၼႆၶႃႈဢေႃႈ။ ဢၼ်ပီႈၼွင်ႉၶဝ်လႆႈႁၼ်ယူႇယၢမ်းမိူဝ်ႈလဵဝ်ၼႆႉတႄႉ ပဵၼ်ၶူဝ်တၢတ်ႇမႃႉလႅၼ်ႈ ၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၾႆးဢၼ်ၸႂ်ႉမိူဝ်းတီႈၼိူဝ်လွႆသႅၼ်ၸူဝ်ႈ ၼႆၶႃႈဢေႃႈ။ လႆႈဢဝ်ႁႅင်းၼမ်ႉသေၸႂ်ႉၶႃႈၼေႃႈ။ ၼမ်ႉၼႆႉၵေႃႈ ပဵၼ်ၼမ်ႉႁႅၼ် ၼႆၶႃႈ။ ၵမ်းၼႆႉ ႁဝ်းသိုပ်ႇၵႂႃႇတူၺ်းထႅင်ႈၶႃႈၼေႃႈ တီႈၼိူဝ်လွႆသႅၼ်ၸူဝ်ႈၼႆႉ တေမီးသင်လၢႆလၢႆ ၼႆၶႃႈၼႃႇ။ သဵၼ်ႈတၢင်းၼႆႉ ပေႃးငွၵ်းၵႂႃႇၽၢႆႇၶႂႃၼႆ တေပဵၼ်တၢင်းလတ်းၵႂႃႇၼိူဝ်လွႆၶႃႈၼေႃႈ။ ပေႃးၵႂႃႇသိုဝ်ႈသိုဝ်ႈတႄႉ တေပဵၼ်သဵၼ်ႈတၢင်းဢၼ်ပတ်ႉၶိုၼ်ႈလွႆ ၼႆၶႃႈဢေႃႈ။ သဵၼ်ႈတၢင်းဢၼ်ပတ်ႉၶိုၼ်ႈလွႆၼႆႉၵေႃႈ မီးႁိမ်းၽင်ႇၼမ်ႉႁႅၼ် ၼႆၶႃႈ။ ဢေႃႈ။ ဢေႃႈ ၶႃႈ ၶႃႈ။ သင်ၼၼ်ႉ တေဢဝ်လူတ်ႉၵႂႃႇလႆႈႁႃႉ။ လႆႈ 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 မၼ်းပဵၼ် ႁဝ်းထၢႆႇပႅၵ်ႉ ၽူဝ်းထႆႇမႃးဝႆႉၼႃႇ။ ဢေႃႈ။ ၵႃႈၼႆႉမီးပဵၼ်ၵွင်း ၼႆႉၵေႃႈမီးၵွင်းမူးသုင် ၽႃႉၽႃႇဝႆႉၼႆႉ ၵႂႃႇၼႃႇ ၼၼ်ႉၼႃႇ။ ဢေႃႈ ဢေႃႈ။ ၵႃႈၼႆႉၼႃႇ ပဵၼ်တီႈၵႂၢင်ႈၵႂၢင်ႈၼႃႇ။ ဢေႃႈ ဢေႃႈ ဢၼ်ဝႃႈၵွင်းမူးၽႃႉၽႃႇမႃးႁႃႉၼႃႇ။ ၵွင်းမူးၽႃႉၽႃႇၼေႃႈ ပဵၼ်ၵႃႈၼႆႉ။ ဢေႃႈ ဢေႃႈ ၶႃႈ။ မိူဝ်ႈတႄႇၶိုၼ်ႈမႃးႁၼ်တီႈၼိူဝ်ၵွင်းၵွင်းၼႆႉၼႆ မိူဝ်ႈၵူႈပွၵ်ႈ တေမီးၵွင်းမူးၽႃႉၽႃႇၼႆၶႃႈဢေႃႈ။ ပေႃးလုၵ်ႉဢဝ်ၵွင်းမူးၽႃႉၽႃႇၼႆႉသေ ၵႂႃႇၸွမ်းတၢင်းၽၢႆႇသၢႆႉမိုဝ်းၼႆ ပီႈၼွင်ႉၶဝ်တေလႆႈမုင်ႈႁၼ်တူၼ်ႈသၼ်လွႆၵုၵ်းၼႆၶႃႈဢေႃႈ။ လွႆၵုၵ်းၼႆႉၵေႃႈ ပဵၼ်လွႆသုင်လုၵ်ႈၼိုင်ႈ ဢၼ်မီးၼႂ်းဝဵင်းၵေးသီးၶႃႈဢေႃႈ။ ပေႃးသိုပ်ႇလူင်းၵႂႃႇတၢင်းႁွင်ႇသိုဝ်ႈသိုဝ်ႈ တေၵႂႃႇႁၼ်ထမ်ႈဢိုတ်းၼႆၶႃႈဢေႃႈ။ ထမ်ႈဢိုတ်းပဵၼ်ၸိူင်ႉႁိုဝ်ၼႆ မႃးၶႃႈၼေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ တေၵႂႃႇထမ်ႈဢိုတ်းၼႆၶႃႈၼႆႉၼေႃႈ။ ဢေႃႈ ဢေႃႈ။ မီးၼမ်ႉမႆႈၶႃႈ ၼႆႉလုင်းၼႆႉ။ မီး။ ဢေႃႈ။ ၼႆႉ မႃးဢိုတ်းၵၼ်ၼၼ်ႉၼႃႇ။ ဢေႃႈ။ မႃးလႆႈထႆသူင်ႇပၼ် တီႈဢယုတ်ႉထယႃးၼႆႉ။ ဢေႃႈ။ ထမ်ႈဢိုတ်းၼႆႉ ၸိုဝ်ႈသဵင် ၵူၺ်းၼႃႇ ပိူၼ်ႈဝႃႈတႄႉ မၼ်းၶႂ်ႈၸႃႉမႃးၶၢၼ်းၼေႃႈ ဢဝ်ၼမ်ႉႁွၼ်ႇမႃးၽွၵ်ႈၵႂႃႇၼၼ်ႉလႄႈ ႁႂ်ႈၸႂ်ႉၵႂႃႇမႃးတီႈၼၼ်ႉ။ ဢေႃႈ။ ၵူႈပွၵ်ႈ။ ဢေႃႈ တေႃႈလဵဝ်တႄႉ ဢၼ်ဝႃႈသဵင်ၵွင်မွင်းၼၼ်ႉ ၵေႃႈတိုၵ်ႉငိၼ်းၶႃႈၼၼ်ႉ။ ငိၼ်းၵူၺ်းမၼ်း ၽိူဝ်ႇဝႃႈမၼ်းလၢတ်ႈဢၼ်ႁဝ်းႁွတ်ႈတီႈၵွင်းမူးၵႃႈတီႈၵုင်းပဝ်ႇၼၼ်ႉ။ ႁဝ်းဢမ်ႇပျႃးၼႆယဝ်ႉ ၵူၺ်းၼႃႇ မၼ်းၵူၼ်းမိူင်းၼႆႉမိူၵ်ႈၼႃႇ ပေႃးဝႃႈယိၼ်းၼႂ်းၽၼ်ဝႃႈၼႆတႄႉ ဢသၢၵ်ႈတေယၢဝ်းၼႃႇ ဝႃႈၼႆ မၼ်းလၢတ်ႈဝႆႉၼၼ်ႉလႄႈ။ ဢေႃႈ။ ပီပႂ်ႉၼၼ်ႉ။ ဢေႃႈ။ ၶဝ်ဝႃႈႁႂ်ႈႁဝ်းပျႃးၼႆတႄႉ ႁဝ်းဢမ်ႇပျႃးၼႃႇ။ ဢေႃႈ။ ပေႃးဝၢၼ်ႈမိူင်းလီမႃးတႄႉၵေႃႈ တေပျႃး ဝႃႈၼႆၵေႃႈ။ ဢေႃႈ။ ပေႃးဝႃႈတူဝ်လဵဝ်တႄႉၵေႃႈ ပေႃးဝႃႈသူၼွၼ်းၽၼ်သဵင်ၵွင်ႇသဵင်မွင်းတႄႉ ပဵၼ်ႁဝ်းၵူၺ်း။ ဢေႃႈ။ တႃႇဝႃႈ မူႇၵူဝ်မီးထမ်ႇဢိတ်းပႅတ်ႈၶႃႈၵၼ်ၼႆႉၼေႃႈ။ ၵပ်းလၢႆၵူၼ်း ပိူၼ်ႈသုပ်ႇဢဝ် ႁဝ်းသုပ်ႇဢဝ်ၵၼ်။ ၵူၼ်းၼႆႉ မၼ်းဢဝ်မိူၵ်ႈလႄႈ မၼ်းႁိမ်ဢမ်ႇသုင်ၼႃႇ။ ဢေႃႈ။ ဢဝ်မႃးႁိမ် မၼ်းဢမ်ႇသုင်လႄႈၵေႃႈ ဢဝ်ထမ်ႇဢိုတ်း ထမ်ႇဢိုတ်းၼႆ။ ဢေႃႈ။ မီးၵွင်ႇမွင်းသိူင်ႇၼႂ်းပိူၼ်ႈမႃးၼႆ။ ဢေႃႈ။ ၵူၺ်းယူႇႁွမ်းသဵင်ၵွင်ႇသဵင်မွင်း မီးယူႇတႄႉၵေႃႈလႄႈ ပေႃးဝႃႈထွမ်ႇၵူၼ်းလွႆၵေႃႈဝႃႈ ပေႃးလဵင်ႉႁႆဢမ်ႇၸႂ်ႈ ဢဝ်မႃးတၢင်းၼႆႉ ဢမ်ႇၸႂ်ႈၼႆ ဢဝ်မႃးတၢင်းၼႃႈၵူၼ်း သူယၼ်းသမ်ႉဢမ်ႇၸႂ်ႈ မႃးမွၵ်ႇၼႆ။ ဢေႃႈ။ မၼ်းတေပဵၼ် ဢေႃႈ ၵႆႇထမ်ႇၼႆႉၼႆၶႃႈၼေႃႈ။ မၼ်းတေပဵၼ်ၵႆႇထမ်ႇၼႆႉ။ ဢေႃႈ။ မီးၵွင်ႇမွင်းၼႂ်းၵၼ်ၼႆႉ။ ဢေႃႈ။ လွႆမီးၵႃႈၼႆႉၼႃႇ ၵွင်ႇမူး။ ဢေႃႈ။ တၢမ်းမၼ်းၵေႃႈ ၼႆႉမၼ်းလဵဝ်ၼႃႇ ပဵၼ် ဢေႃႈ လဵဝ်ၵၼ်မူတ်းၼႃႇ။ ဢေႃႈ။ ဝႃႈၶိုၼ်းမႃးထိင်းပႅတ်ႈ ပူၼ်ႉမူတ်းလွႆၼႆႉၼႃႇ ဢဝ်လူႇပႅတ်ႈ ဢၼ်လိၼ်သႃႇသၼႃႇ တေဢဝ်ၸုပ်ႈယူႇမႃးတေႃႇသၼ်ၼႆႉ လူင်းမႃးသၼ်ၼႆႉ ဢေႃႈ လူင်းမႃးသၼ်ပုၼ်ႉ တၢင်းပုၼ်ႉဢဝ်ႁွတ်ႈၼႃး။ ဢေႃႈ။ တၢင်းၼႆႉ ႁွတ်ႈတၢင်းၼႆႉၵေႃႈ ဢဝ်ယုၵ်ႉလူႇပႅတ်ႈမူတ်းမူတ်းၼၼ်ႉၼႃႇ။ ဢေႃႈ။ မၼ်းပဵၼ်ၼႃႈလိၼ်သႃႇသၼႃႇၼႃႇ။ ဢေႃႈ။ ၼင်ႇႁိုဝ် ႁဝ်းဝႃႈ ပိူၼ်ႈမႃးလႄႇမႃးလၢဝ်း ၵူၼ်းၼွၵ်ႈမိူင်းဝႃႈ ၼႂ်းမိူင်းဝႃႈၼႃႇ။ ဢေႃႈ။ တီႈပျေႃႇတီႈမူၼ်ႈၼႃႇ သၽႃႇဝ ထိင်းသိမ်းဝႃႈ။ ဢေႃႈ။ သိမ်းဝႆႉမူတ်းဢႃႈ။ ဢေႃႈ။ ဢေႃႈ တူၺ်းတီႈထမ်ႇဢိုတ်းၼႆႉၶႃႈ။ ဢေႃႈ ပဵၼ်ၼႆ။ ႁႃႉ ၼႆႉ ၼႆႉ ထမ်ႇဢိုတ်းပႅတ်ႈယဝ်ႉၼႃႇ ၼႆႉ ၼႆႉ။ ဢေႃႈ ပဵၼ်ထမ်ႇၵေႃႈလီၼႆၼေႃႈ။ ၶဝ်ၵႂႃႇတီႈၼႆႈၶႃႈ ပီႈၼွင်ႉၶဝ် တီႈတၢင်းၶဝ်ႈၵႂႃႇၼႆႉ ၶဝ်ႈတီႈဢၼ်ၼႆႉပႃး ၼႆႉၶႃႈ ၶႆႇပႃးသူဢၼ်ၼၼ်ႉလႄႈ။ ထမ်ႇဢိုတ်းၼႆၶႃႈၼေႃႈ ဢိုတ်းပႅတ်ႈ တႄႉမီးႁူးဢိတ်းငႆးၶႃႈ ၼင်ႈၶဝ် ပေႃးၵေႃႉလဵၵ်ႉတႄႉ တေၶဝ်ႈလႆႈႁၼ်ၼႃႇ ထွင်ႇၾႆးၶဝ်ႈၵႂႃႇ။ ဢေႃႈ။ ဢေႃႈ တၢင်းၼႆႉၵေႃႈ ဢၼ်ၼႆႉပဵၼ်ၼေႃႈ တီႈၼႆႈၵေႃႈ လႅပ်ႈမိူၼ်ၸိူင်ႉ လႅပ်ႈပဵၼ်ဢၼ်လဵဝ်ၼႃႇၶႃႈၼေႃႈ။ ဢေႃႈ တီႈၼႆႈၵေႃႈ ၶဝ်ႈၵႂႃႇလႆႈၼႃႇ။ ဢေႃႈ။ ဢေႃႈ တူဝ်လဵၵ်ႉတႄႉ။ ဢေႃႈ မႆႈဢဝ်ပုၼ်ႉၼေႃႈ မၼ်းၶၢမ်ႈတၢင်း ႁၢင်ႈမိူၼ်ၼႆႉ မႃးမီးႁိမ်းၼႆႉ။ ဢေႃႈ။ သုမ်ႇၶေႇလႃႇ မၼ်းပူၼ်ႉတၢင်းၶႃႈ။ ဢေႃႈ။ တေႃႈလဵဝ်ၼႆႉ ဢၼ်ပဵၼ် မီးၵႃႈၼႆႈႁႃႉ ၵျွင်းၼႃႇ။ မီးၼႆလႃႇ။ ဢေႃႈ။ ပေႃးလူင်းလႄႈ မႃးၼႆလႄႈ။ ဢေႃႈ မီးတၢင်းၶႃႈ တၢင်းပုၼ်ႉၵေႃႈ။ မီး မီးႁႃႉ။ တၢင်းပုၼ်ႉမီးၼၼ်ႉ။ ဢေႃႈ။ ၵေႃႈပေႃးႁွတ်ႈတီႈၵျွင်းမၼ်း မၼ်းၸၼ်ၼႃႇႁႃႉၼႃႇ။ တူဝ်ၽႅဝ်ၼႆႉ တူဝ်ၼၼ်ႉဝႃႈၼႆႉ။ ဢေႃႈ ၵမ်းၼႆႉ မၼ်းတေၵွင်ၼႆထႅင်ႈၶႃႈၼႃႇ။ ၵွင်ၵျွင်းတပေႃႉ။ ဢေႃႈ ဢေႃႈ ဢေႃႈ။ ၵွင်ၵျွင်းတပေႃႉ။ ဢေႃႈ ဢေႃႈ ဢေႃႈ။ ဢဝ်လူင်း လႆဝႆႉ။ ႁႃႉ မၼ်းမဝ်လႄႈ မၼ်းလႆႈၶီႇၵေႃႈ မၼ်းၼႃႇ သၼ်ႇၼႃႇလႄႈ။ ဢေႃႈ ဢေႃႈ တီႈၼႆႈ ဢေႃႈ တီႈထမ်ႇမိုၼ်း မႃးၸိူင်ႉၼႆၵေႃႈ မႃးပွၵ်ႈၵျွင်းတပေႃႉ။ ဢေႃႈ။ ပေႃးလုၵ်ႉၵျွင်းတပေႃႉၼႆႉ ၵမ်းၼႆႉ ႁဝ်းလႆႈၶိုၼ်းဢွၼ်သိုပ်ႇ ဢွၼ်ၵၼ်တူၺ်းတၢင်းပဵင်းၼွင်ၵၢၼ်ႇ လူင်းမိူဝ်းၽြႃးယွမ်။ ဢေႃႈ။ ပေႃးၽြႃးယွမ်ၵေႃႈ ၶိုၼ်ႈမိူဝ်းတီႈမူၺ်ႇတေႃႇၼႆႉ။ ဢေႃႈ ဢေႃႈ။ တီႈလႄႇၼႆႉ ၵႂၢင်ႈလႃႈ။ ဢေႃႈ ဢေႃႈ ဢေႃႈ။ တီႈၼႆႈၵေႃႈ ႁဝ်းမႃးထႆဢွၵ်ႇၶႃႈ မိူဝ်ႈၵီႈ။ ဢေႃႈ ဢေႃႈၶႃႈ။ ဢေႃႈ ဢေႃႈၶႃႈ။ ဢေႃႈ ဢေႃႈ ဢေႃႈၶႃႈ။ ဢၼ်ပီႈၼွင်ႉၶဝ်လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ၵျွင်းၸဝ်ႈပေႃႈၼႆၶႃႈဢေႃႈ။ သြႃႇၸဝ်ႈၶႃႈ ၵဝ်လၵ်း ဢွၼ်ႁူဝ်ၼမ်းၼႃႈႁဵတ်းဝႆႉ တွၼ်ႈတႃႇၸဝ်ႈပေႃႈသိၼ်ထမ်းႁဝ်းၶႃႈ တေမႃးလိုဝ်ႈသဝ်းၼႆၶႃႈဢေႃႈ။ ပဵၼ်ဢၼ်သႃႇယႃႇလီတႄႉတႄႉၶႃႈၼေႃႈ။ ၸဝ်ႈတႃႇၼ လူႇတၢၼ်းၵျွင်းႁဝ်းၶဝ်တင်းသဵင်ႈၵေႃႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၵျွင်းၸဝ်ႈပေႃႈသိၼ်ထမ်းႁဝ်းၶႃႈၼႆႉ တေမီးယူႇၼႃႈတၢင်းႁွင်ႇၵွင်းမူး ဢၼ်တိုၵ်ႉၵေႃႇသၢင်ႈဝႆႉမိူဝ်ႈလဵဝ်ၼႆႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးလႄႇတီႈၵျွင်းၸဝ်ႈပေႃႈယဝ်ႉသေ တေသိုပ်ႇၵႂႃႇတီႈၽြႃးယွမ်ၼႆၶႃႈဢေႃႈ။ ဢေႃႈ ဢေႃႈ ဢမ်ႇယွမ်းမႃးပွၵ်ႈၶႃႈၼႆႉ ၸိူင်ႉၼႆ မႃးပွၵ်ႈၶႃႈ။ ဢေႃႈ ၶိုၼ်ႈလႄႈ မႃးပွင်ႇၼိုင်ႈၼႆႉၼႃႇ။ ဢေႃႈ။ မိူဝ်ႈပိူၼ်ႈပႆႇႁဵတ်းတၢင်းၼႆ မိူဝ်ႈႁဝ်းလႆႈပႆၶိုၼ်ႈမႃးၼၼ်ႉတႄႉ လႆႈဢၼ်ၼၼ်ႉဢေႃႈ။ မႃးလႆႈႁိုဝ်။ ဢေႃႈ ပိူၼ်ႈၵႆႉမႃးဝႄႉၼႃႇၼႃႇ။ ဢဝ်ဢႃႈ ၸႂ်ႈပီၼႆႉ ႁဝ်းတိုၵ်ႉၶိုၼ်ႈမႃး ၵွမ်ႉယႃႉ ပေႃးလႆႈ 2-3 ပီမႃး ၶႂ်ႈၵျၢမ်းမႃးၶွင် ပိူၼ်ႈမႃးၽွၵ်ႈဢဝ်ၵႂႃႇ။ ယင်းႁႃႉ။ တိုၵ်းငိုၼ်းတိုၵ်းမၢၼ်ႈၼႆႉ။ ဢေႃႈ။ ပိူၼ်ႈၼၼ်ႉၶိုၼ်ႈမႃး ဢလူဝ်ႇ မၢၵ်ႇၶီႈၼူလူၺ်ႈ။ ပိူၼ်ႈဝႃႈလူဝ်ႇ ၸွင်ႇတေၸႂ်ႉမၢၵ်ႇၶီႈၼူဝၢၼ်ႈ ၸႂ်ႉႁူႉ။ မီးၵူၺ်း မၢၵ်ႇၶီႈၼူဝၢၼ်ႈ မီးတင်းၶွင်ၵွင်းမူး။ ဢေႃႈ။ မၼ်းၵေႃႈမႃးထၢႆႇပုင် မိူဝ်ႈတၢင်ႇၵၼ်လူင်းလီ ၶႂ်ႈလီဢၢမ်းၼႃႇ မၼ်းၵေႃႈယူႇၼႂ်းမၼ်းထၢႆႇလႄႈဝႃႈ ၸွမ်းလႄႈ မိူဝ်ႈၼၼ်ႉၵေႃႈ သင်ႇဢွၼ်ၵႂၢမ်း။ ဢေႃႈ။ ဢေႃႈ ဢွၵ်ႇဝႆႉပုင်ၼႃႇ။ ဢေႃႈ။ ၵေႃႈမႃးႁႂ်ႈၼႃႇ။ ဢေႃႈ။ ၼၼ်ႉၵေႃႈ ပဵၼ်လုၵ်ႈၵေႃႈ ၼၼ်ႉၵေႃႈ ၸဝ်ႈၵူၼ်းႁၢႆႉၶဝ်လႄႈ ပေႃးၶဝ်လူင်းၵႂႃႇၼႆ မၼ်းႁုတ်ႇဝႃႈ။ ဢေႃႈ။ လူမ်း မၼ်း လူမ်းမၼ်းႁုတ်ႇ ၶဝ်လႄႈယိုဝ်းၼႆ ယိုဝ်းၸွၼ်ႈၼႃႇ လူင်းၵႂႃႇဢဝ်ၼၼ်ႉ။ ဢေႃႈ ဢေႃႈ မၼ်းလုၵ်ႉၶႃႈၼႃႇ။ ဢေႃႈ။ ၼႆႉၶဝ်ဝႃႈ ၵူႈပွၵ်ႈမိူဝ်ႈလဵၵ်ႉၼႆႉ မၼ်းယွမ်းၼႆၼႆႉၵေႃႈၼႃႇ ၶဝ်ဝႃႈၵႂႃႇဝႃႈ ၵူၼ်းတူဝ်လဵဝ်ၼႆႉ ႁူၶၢင်ဝႃႈမႃး မႃးၵေႃႈမႄးၼႆႉ မၼ်းမႃးသႃႇလူးၼႆႉ ႁၢမ်းဢဝ်ပီးပဵၼ်မႃးၵေႃႈ။ ဢေႃႈ။ လုၵ်ႈၶီႈၶၢင်ၼႆႉ လၢႆးၸႂ်ႉၸႂ်ႉဝႃႈၼၼ်ၼႃႇ။ ဢေႃႈ။ ၼႆႉ။ ဢေႃႈ တိုၼ်းမီးၸဵမ်မိူဝ်ႈၵူႈပွၵ်ႈၶႃႈၼေႃႈ။ ၵေႃႈၼႃႇ မႃး မၼ်းယွမ်းၼႃႇလႃႈၼႆႉ ဢဝ်သႃႇလူးမၼ်းၼွၵ်ႈၵေႃႈ လုၵ်ႈ ဢဝ်ပဵၼ်ဢၼ်ပဵၼ်ဢႃႈ။ ဢေႃႈ။ ၽြႃးယွမ်း ၽြႃးယွမ်းၼႆႉ ဢူဝ်ႈ တေမိူဝ်ႈလဵၵ်ႉမႃး။ ဢေႃႈ။ ၽြႃးယွမ်း ၽြႃးယွမ်း။ ဢေႃႈ တီႈၼႆႈ မီးၸဵမ်မူတ်းလၢႆဝၼ်းၶႃႈၼႆႉၼေႃႈ။ ၶိုၼ်ႈၵၼ်ၼႃႇ။ ဢေႃႈ။ သင်ဢဝ်လႄႈ ႁဝ်း 70 ပိူၼ်ႈဢဝ် 16 ႁဝ်း 16 ၵၼ်။ ဢေႃႈ ငၢႆးၶႃႈ။ ဝၼ်းၼၼ်ႉ မိူဝ်ႈလဵၵ်ႉၵေႃႈ ယွမ်းလုၵ်ႈၶီႈၶၢင်လၢႆး။ ဢေႃႈ။ မႃးၵေႃႈမႄးၼႆၶွင် တႄႇဝႃႈ ၵူၼ်းတူဝ်လဵဝ်မၼ်းမေႃ။ ဢေႃႈ။ ဢမ်ႇယွမ်းလႆႈလႄႈ တီႈဝၢင်းလႆႈလူဝ်ႇဝႆႉ ႁႂ်ႈမိူၼ်ၸိူင်ႉမူႇၵူႈပွၵ်ႈၼႆ။ မၼ်းမိူၼ်ၼင်ႇသႃႇတီႇၼၼ်ႉၼႃႇ။ ဢေႃႈ။ ႁွႆလူင်းၵၼ်ၼႃႇ လူင်းၵၼ်ၼႃႇ။ ၽြႃးႁိၼ်ၶၢဝ်ၼႆႉ။ ဢေႃႈ တႄႉၼေႃႈ။ မၼ်းဢဝ်ၽႆးတေႃႇႁၼ်ၼႆ ဢၼ်ၼႆႉလႆႈ။ ဢေႃႈ ၼႆႉၵေႃႈ တင်းႁၼ်ၼႆႉလႄႈ။ ဢေႃႈ။ တႄႉၼႆႉၼႆႉ။ ဢေႃႈ။ မၼ်းၼႆႉ ဢေႃႈ ၼႆႉလႄႈ မႃးၼေႃႈ။ ဢေႃႈ ၼႆႉၼေႃႈ။ ဢေႃႈ။ ၼႆႉ မႃးၼေႃႈ ၼႆႉ။ တႄႉၼေႃႈ။ လႄႈ မၼ်းမိူၼ်ၵၼ်မႃးၼႃႇ။ ဢေႃႈ။ တႄႉၼႆႉ ႁၼ်ၼႆႉ။ ဢေႃႈ။ ဢေႃႈ မၼ်းၵျွၵ်ႉၶလိၼ်းၵေႃႈ လူဝ်ႇလူဝ်ႇၼေႃႈ။ ဢေႃႈ။ ၼႆႉ ဢၼ်ၼႆႉ ႁၼ်ၼႃႇ လူဝ်ႇမေႃႈ။ ဢေႃႈ။ ဢေႃႈ တႄႉၼေႃႈ။ ဢေႃႈ။ ဢၼ်ၼၼ်ႉၵေႃႈ ပဵၼ်။ ဢေႃႈ တႄႉၼေႃႈ။ ၼၼ်ႉပဵၼ်ပၢၼ်ၸဝ်ႈသၢင်ႇမၢၵ်ႇၼႃႉ မႃးႁဵတ်းၵၼ်ၼႃႇ။ ဢေႃႈ။ ဢၼ်ၼၼ်ႉလႄႈ ဢူဝ်ႈ။ ဢေႃႈ။ ဢေႃႈ တီႈၼေႃႈ။ ႁၼ်ၶဝ် လိၼ်တိုၵ်ႉၵူမ်ႇလႄႈ ၸုၵ်းၵႄႈ။ ဢဝ် မႂ်ႇသုင်တင်းသဵင်ႈၶႃႈ။ မိူဝ်ႈလဵဝ် ႁဝ်းၶႃႈမႃးၽႅဝ်ဝႆႉတီႈၼိူဝ်လွႆသႅၼ်ၸူဝ်ႈၼႆႉၶႃႈ။ ၵမ်းၼႆႉ ၼင်ႇႁိုဝ်ပီႈၼွင်ႉၶဝ် ၸိူဝ်းမႃးလႄႇလွႆသႅၼ်ၸူဝ်ႈလႄႈသင် ၸိူဝ်းပႆႇလႆႈမႃးလႄႇလႄႈသင်ၼႆ တေႁူႉလွင်ႈပိုၼ်းလွႆသႅၼ်ၸူဝ်ႈ ပိုၼ်းၽြႃးလွႆသႅၼ်ၸူဝ်ႈလီလီၼၼ်ႉၼႆ ႁဝ်းၶႃႈတေမႃးတွင်ႈထၢမ်လုင်းၵျၢၼ်ႇလႄႈတင်း ၸဝ်ႈလူင်ၶႃႈ ၵဝ်လၵ်းတီႈၵျွင်းလွႆသႅၼ်ၸူဝ်ႈၼႆႉၼႆၶႃႈဢေႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်မိူၼ်ၵၼ်။ ဢေႃႈ ဢၼ်ၼၼ်ႉ ႁဝ်းၶႃႈၶႂ်ႈထၢမ်ဝႃႈ ၵွင်းမူးတီႈလွႆသႅၼ်ၸူဝ်ႈၼႆႉ တႄႇမႃးမိူဝ်ႈလႂ်ၼႆ ၸွမ်းၼင်ႇလုင်းၶဝ်လႆႈလဵပ်ႈႁဵၼ်းႁူႉမႃးၼၼ်ႉ ၶႅၼ်းတေႃႈမွၵ်ႇလၢတ်ႈၼႄသေၵမ်းၶႃႈ။ ၸွမ်း မႂ်ႇသုင်ၶႃႈ။ ႁဝ်းဝႃႈ ပိူၼ်ႈၵေႃႈသိုပ်ႇႁဝ်း ႁဝ်းၵေႃႈသိုပ်ႇၵၼ်မႃး။ ဢၼ်ပဵၼ်မႃး မူၺ်ႇတေႃႇထၢတ်ႈၸႅတ်ႈ တမ်ႈတီႈလွႆသႅၼ်ၸူဝ်ႈၼႆႉ ယိၼ်းၵူၼ်းထဝ်ႈၵေႃႈ ဢႃႇယုဝႃႇသႃႇမၼ်း လႆႈၵႂႃႇ 89 ပီ သမ်ႉပဵၼ်ၵူၼ်းၸႃႇတိၵၼ်ၼႆႉ သိုပ်ႇဢုပ်ႇၵၼ်မႃး ၶၢဝ်းတၢင်းႁဵတ်းလႆႈပဵၼ်မႃး လွႆသႅၼ်ၸူဝ်ႈၼႆႉ ယွၼ်ႉပိူဝ်ႈ ၵႂႃႇဝႆႈသူၺ်ႇတၵုင်ႇ ႁဵတ်းလႆႈၵႂႃႇလႆႈဝိူဝ်ႈႁိင်ႇၶမ်းမႃး လႆႈဢွၼ်ၶိုၼ်ႈလုမ်းၶိုၼ်ႈသၢႆး တင်းယသေႉ ဢၼ်ဝႃႈဢမ်ႇႁိမ်ၵၼ်ၼႆႉ ၸင်ႇဝႃႈ ယသေႉၵေႃႈဝႃႈ ႁဝ်းလူဝ်ႇလႆႈ ၶဝ်ၵေႃႈဝႃႈ ႁဝ်းလူဝ်ႇလႆႈ မၼ်းထိုၵ်ႈႁဝ်းသႅၼ်ၸူဝ်ႈသႅၼ်ပၢၼ် ႁဝ်းဢမ်ႇယၢမ်ႈမႃးႁွတ်ႈမိူင်းသူၺ်ႇတၵုင်ႇၼႆႉ ဝိူဝ်ႈႁိင်ႇၶမ်းၼႆႉ မၼ်းထိုၵ်ႈႁဝ်းလႆႈၼႆႉ ၼၼ်ႉလႄႈ ၽိူဝ်ႇၵႂႃႇၶိုၼ်ႈလုမ်းတႅပ်းတတ်းတြႃး ၵေႃႈသမ်ႉဝႃႈ တြႃးသူႇၵီႇၶဝ် ၸင်ႇဝႃႈ မီးလႃႇဝိူဝ်ႈႁိင်ႇၶမ်းၼႆႉ ၵေႃႈဢဝ်ၼႄၶဝ် တႅပ်းပၼ်ၼၼ်ႉၵေႃႈၶိုင်ႈ ယသေႉၵေႃႈလႆႈၵႂႃႇၶိုင်ႈ ၵူၼ်းတၢင်းၼႆႉၵေႃႈလႆႈမႃးၶိုင်ႈၼႆ ၶဝ်ဝႃႈ ၶိင်းၸူမ်းၼၢႆးၸူမ်းၼႆ ပေႃးဝႃႈလႆႈၵေႃႈ မႃးတႄႇၵွင်းမူးၵၼ်ၼႆၵေႃႈ မႄႈႁဝ်းၶိုၼ်းဢုပ်ႇတႄႉဝႃႈ ပေႃးဝႃႈမႃးတႄႇၵွင်းမူးလွႆသႅၼ်ၸူဝ်ႈၼႆဝႃႈ မိူင်းၵေးသီးလႆႈဢယႃႇ မဵဝ်းၸႃးၵႂႃႇၼႆ ၸင်ႇဝႃႈ ၸိုဝ်ႈဝႃႈ ႁွင်ႉလွႆသႅၼ်ၸူဝ်ႈ။ ၵမ်ႈၽွင်ႈၵေႃႈ သမ်ႉဝႃႈ ၵူၼ်းၼႆႉမၼ်းၵိုၼ်းဢၼ်ၼႃႇ ၵူၼ်းမိုၼ်ႇၵူၼ်းသႅၼ် ၼႆၵေႃႈ ဝႃႈၼႆၼၼ်ႉလႄႈ မၼ်းဢၼ်မၢၼ်ႇတႄႉတႄႉ ပဵၼ်ဝိူဝ်ႈႁိင်ႇၶမ်းသူၺ်ႇတၵုင်ႇ။ ဢေႃႈ ၸင်ႇဝႃႈပဵၼ်မႃး လႆႈမႃးတႄႇပဵၼ်ၵွင်းမူးလွႆသႅၼ်ၸူဝ်ႈလႄႈ ပဵၼ်မႃး ၵမ်းၼႆႉ မိူဝ်ႈမႃးႁဵတ်းၵေႃႈ မၼ်းပဵၼ်ပၢၼ်လေႃႉဝူဝ်း တေႃႇမီးၵႂႃႇၼႃႇ ပိူၼ်ႈႁၢပ်ႇပဵၼ်ပၢၼ်ဝူဝ်းတၢင်ႇၵေႃႈယူႇ ထၢင်ႇဝႃႈ ဢေႃႈ ဢိၵ်ႇၵေႃႉ ဢိၵ်ႇၵေႃႉ ဝႃႈလႄႈလႄႈ မႃးႁဵတ်းပဵၼ်ၵႂႃႇ ဢၼ်ၵဝ်ႇၼၼ်ႉ မီးၵႃႈဝႆႉၶႃႈၼၼ်ႉ ဢၼ်ႁွႆးဢဝ်ၼၼ်ႉ ႁေၵေႃႈ သမ်ႉၶိုၼ်းမႃး မၼ်းလူႉၵွႆၵႂႃႇ သမ်ႉၶိုၼ်းမႃးမႄးထႅင်ႈပီ 1316 ၶု ၶိုၼ်းမႄးၵေႃႇၵုင်းလုမ်းလႃး ႁေပဵၼ်မႃး ႁမ်ႉဝၢႆးၼၼ်ႉမႃး ၸဝ်ႈသြႃႇမၢၵ်ႇၼၢၼ်းဝႃႈ မႃးႁဵတ်းထႅင်ႈၼၼ်ႉတႄႉ မၼ်းမႄး မၼ်းမႃးႁဵတ်း မၼ်းမႃးမႄးထႅင်ႈသုင်ၵူၺ်း။ ဢေႃႈ ႁေၵေႃႈ ထိုင်မႃးပီၵၢႆၼႆႉ မိူဝ်ႈၵၢင်ဝႃႇၼၼ်ႉ ႁမ်ႉဢဝ်ၵူၼ်ႇၵႂႃႇ လူႉၵႂႃႇပႅတ်ႈလႄႈၵေႃႈ ဢဝ်ဝႃႈ ဢိင်ၼိူဝ်တီႈၸဝ်ႈသြႃႇ ၵျွင်းၵဝ်ႈလၵ်း ဝဵင်းတႃႈၵုင်ႈ သမ်ႉၶိုၼ်းမႃးဢွၼ်ႁူဝ်ၼမ်ၼႃႇ ၶိုၼ်းမႃးတေႁဵတ်းသၢင်ႈၵႂႃႇ ၵွင်းမူးတႃႇသူႇလဵဝ်။ ဝႃႈပေႃးမႃးတူၺ်းပိုၼ်းၵၼ်ၼႆၼႆႉ ၸိူင်ႉၵၼ်ၼႆ ၶိုၼ်းၼၼ်ႉ တီႈၼိုင်ႈၼႆႉ တၢင်းတႂ်ႈၼႆႉ မီးသဵင်သုင် ၵွင်းမူးၽႃႉၽႃၼႆႉ တေႃႇဝၼ်းမိူဝ်ႈၼႆႉ ပိူၼ်ႈဝႃႈ ႁဝ်းၵေႃႈယိၼ်းၵၼ်ၼႃႇ ယိၼ်းပိူၼ်ႈဝႃႈ သမ်ႉမႃးတီႈဝႃႈ သဵင်ၵွင်မွင်းဢွၵ်ႇ ၵႂႃႇထမ်ႈဢိုတ်း ၼၼ်ႉ တီႈၼိုင်ႈ။ လုၵ်ႉၵႃႈၼၼ်ႉ တီႈထမ်ႈဢိုတ်းၼၼ်ႉ ၶိုၼ်းပၼ်ႇၶိုၼ်ႈမႃး မႃးတၢင်းၵႂႃႇတၢင်းပဵင်းၼွင်ၵၢၼ် ဝႃႈၼၼ် တၢင်းပုၼ်ႉ ၶဝ်ဝႃႈလႆႈၵွင်းမူးဝၢႆႇပၢႆလူင်း ဝႃႈၼႆ ပိူၼ်ႈၵူႈပွၵ်ႈ ၶဝ်သိုပ်ႇဢုပ်ႇၵၼ် ၵဝ်ဢုပ်ႇမႂ်း မႂ်းဢုပ်ႇၵဝ် သမ်ႉၶိုၼ်းပၼ်ႇလူင်းမႃး မႃးတၢင်းလုၵ်ႈၽြႃးယွမ်ၼၼ်ႉၼေႃႈ လုၵ်ႈၽြႃးယွမ်မီးတၢင်းဢွၵ်ႇ ထမ်ႈဢိုတ်းသမ်ႉမီးတၢင်းတူၵ်းၼႆ တႄႇဝႃႈ တီႈသေတီႈၼႆႉ မၼ်းမိူၼ်ၼင်ႇသၢမ်သၼ်ႇဝႆႉၼႃႇ တၢင်းၼၼ်ႉ တၢင်းပုၼ်ႉသၼ်ႇ တၢင်းၼႆႉသၼ်ႇ တၢင်းၼႆႉသၼ်ႇ ၼႆ တႄႇဝႃႈ ပေႃးဢဝ်ပိုၼ်းဝႃႈတႄႉတႄႉတႄႉ ဢၼ်မီးၼႂ်းသၢဝ်ၵူၼ်းထဝ်ႈ ၸိူင်ႉၵဝ်ၼႆႉ ၶိုၼ်းမႃးၼၼ်ႉ မၼ်းပိူၼ်ႈတႄႇမႃးပီ 1102 ၼႆၵေႃႈ ၵျွင်းလူင်ၼႆႉ 14 တူဝ် ၼႆၵေႃႈ မၼ်းဢမ်ႇၵႂႃႇၵၼ်ၵူၺ်းၼႃႇ ၶူးၼၼ်ႉ မၼ်းပဵၼ် ပေႃးမႃးဝူၼ်ႉတူၺ်းလႄႈ ၶူးမၢၼ်ႈၵေႃႈ ဢမ်ႇလႅပ်ႈၸႂ်ႈ မၼ်းတေပဵၼ်ၶူးတႆး ၶူးသင်ၵေႃႈ ဢမ်ႇလၢမ်း ပိူၼ်ႈႁဵတ်းၽဵၼ်ႈၼၼ်ႉၼႆၼႃႇၼႃႇ။ ၼႆၵေႃႈ တႄႇဝႃႈ ပေႃးမႃးၶိုၼ်း လႄႇလႃႇၶိုၼ်းလီလီလႄႈ မၼ်းၵေႃႈပဵၼ်ဢၼ်ၸိုဝ်ႈၸႂ်ႈ တႄႇဝႃႈ ဢိင်ၼိူဝ်ၸဝ်ႈသြႃႇၵေႃႈ သမ်ႉမီးပဵၼ်ၵူၼ်းၸႃႇတိမိူင်းၵေးသီး ၵေႃႈဝႃႈ မႃးႁဵတ်းၵျွင်းဝဵင်းယဝ်ႉၵႂႃႇ ႁမ်ႉလၢမ်းတၢမ်မႃးထႅင်ႈ မႃးႁဵတ်းပိဝ်ႉသုသႃႇသၼႃႇၵၼ်ၼႆ ဢဝ်မႃးတႄႇၽြႃးၼႆတႄႉ လွင်ႈၽြႃး ဢၼ်ၼၼ်ႉတႄႉၵေႃႈ ထၢမ်တူဝ်ၸဝ်ႈသြႃႇၼႆ မၼ်းတေႁႅမ်ႉလႅဝ်ၼၼ်ႉတႄႉ ဢၼ်ပဵၼ်မႃးၵွင်းမူးၼႆႉတႄႉ ၸိူင်ႉၼၼ်ၵေႃႈ ပဵၼ်ဝိူဝ်ႇႁိင်ႇၶမ်း သူႇတၵုင်ႇ ဝႃႈၼႆၼၼ်ႉတႄႉ ၸိူင်ႉၼၼ်ၵေႃႈ ဢေႃႈ ယိၼ်းၸူမ်းၼမ်ၼမ်ၶႃႈ။ ယိၼ်းၸူမ်း ၶွပ်ႈၸႂ်။ ဢေႃႈ သႃႇထုၶႃႈ။ ဢေႃႈ ၵမ်းၼႆႉၶႃႈ ပီႈၶဝ် ယွၼ်းၽိတ်ႈပၢင်းဢဝ် ၸဝ်ႈသြႃႇၶႃႈ။ ၶိုၼ်းမႃး မွၵ်ႇလၢတ်ႈၼႄ ပီဢၼ်တႄႇမႃးၽြႃးၼႆႉ ပီလႂ်ၼႆႉ ႁဵတ်းၸိူင်ႉႁိုဝ်တႄႇမႃးၼႆႉ ၶႅၼ်းတေႃႈ မွၵ်ႇလၢတ်ႈပၼ်ၶႃႈ ပီႈၶႃႈ ယႂ်ႇၼမ်သေၵမ်းၶႃႈ။ ပီတႄႇၽြႃးၼႆႉ ဝၼ်းႁဝ်းၽိသဵၵ်ႈၼႃႈလိၼ် တွၵ်ႇလၵ်း တႃႇႁဵတ်းပလၢင်ႇၽြႃးပဵၼ်ၸဝ်ႈ တီႈၼိူဝ်လွႆသႅၼ်ၸူဝ်ႈၼႆႉ ပီသႃႇသၼႃႇ 2562 ပီၵေႃးၸႃႇ 1381 လိူၼ် 5 လွင်ႈ 6 ၶမ်ႈ ဝၼ်းထီႉ 25 4 လိူၼ် 2019 ဝၼ်းၽတ်း ၶၢဝ်းယၢမ်း 3 မူင်း ဝၢႆးဝၼ်း သင်ႇၶႃႇၸဝ်ႈ 10 တူၼ် 10 ပႃး 10 တူၼ် 10 ပႃး ဢွၼ်ၵၼ် တဵတ်ႇ တွၵ်ႇလၵ်း မၢႆတွင်း တႃႇႁဵတ်းပလၢင်ႇၽြႃးပဵၼ်ၸဝ်ႈ တီႈၼိူဝ်လွႆသႅၼ်ၸူဝ်ႈ ထိုင်မႃး ဝၼ်းထႃႇပၼႃႇ ပွၵ်ႈၵမ်းသွင် ပွၵ်ႈၵမ်းၼိုင်ႈၼၼ်ႉ ပီသႃႇသၼႃႇ 2562 ပီၵေႃးၸႃႇ 1381 လိူၼ် 6 မူၼ်း ဝၼ်းထီႉ 18 5 လိူၼ် 2019 ဝၼ်းသၼေႇ ထႃႇပၼႃႇ ပွၵ်ႈၵမ်းၼိုင်ႈ တီႈၽြႃးပဵၼ်ၸဝ်ႈ ထႃႇပၼႃႇ ပွၵ်ႈၵမ်းၼိုင်ႈ။ ထိုင်မႃး ဝၼ်းထႃႇပၼႃႇ ပွၵ်ႈၵမ်းသွင်ၼၼ်ႉ ပီသႃႇသၼႃႇ 2563 ပီၵေႃးၸႃႇ 1382 လိူၼ် 5 မူၼ်း ဝၼ်းထီႉ 7 4 လိူၼ် 2020 ဝၼ်းဢင်းၵၢၼ်း ဝၢႆးဝၼ်း 3 မူင်း ပုၵ်ႉသဝ်ပၢၼ်းလေးလႄႈ ထႃႇပၼႃႇ ပွၵ်ႈၵမ်းသွင်။ ၵမ်းၼႆႉသမ်ႉ ထိုင်မႃး ဝၼ်းထႃႇပၼႃႇ ပွၵ်ႈၵမ်းသၢမ် ပီသႃႇသၼႃႇ 2564 ပီၵေႃးၸႃႇ 1382 လိူၼ် 7 မူၼ်း ဝၼ်းထီႉ 5 6 လိူၼ် 2020 ၶၢဝ်းယၢမ်း 10 မူင်း ဝၼ်းသုၵ်း ထႃႇပၼႃႇ ပလၢင်ႇၽြႃးပဵၼ်ၸဝ်ႈ ပွၵ်ႈၵမ်းသၢမ် ၽြႃးပဵၼ်ၸဝ်ႈ ပလၢင်ႇၼႃႈယၢဝ်းမၼ်းမီး 29 ထတ်း တၢင်းသုင်မၼ်းမီး 9 ထတ်း ၽြႃးသုင်မီး 27 ထတ်း ၼႃႈၵႂၢင်ႈမၼ်းမီး 18 ထတ်း ဢၼ်လႆႈႁဵတ်းသၢင်ႈဝႆႉ ၵေႃႇတင်ႈဝႆႉ ၽြႃးပဵၼ်ၸဝ်ႈ တီႈၼိူဝ်လွႆသႅၼ်ၸူဝ်ႈ ၽြႃးသႅင်ၵေႃႇၶုၼ်မိူင်းၼႆႉ ယၢမ်းလဵဝ်ယဝ်ႉ ပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇလႄႈ ၸင်ႇလႆႈမွၵ်ႇလၢတ်ႈၼႄ မီးၼင်ႇၼႆဢေႃႈ။ ဢေႃႈ ၵမ်းၼႆႉဢေႃႈၶႃႈ ၶႂ်ႈယွၼ်းတွင်ႈထၢမ်လုင်းၶဝ်ၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉတီႈၸမ်တီႈၵႆၼႃႇ ၶႂ်ႈမႃးလူႇမႃးဝႆႈ ၶႂ်ႈမႃးလႄႇလဵပ်ႈႁဵၼ်းတူၺ်းၼႆ တေၸၢင်ႈမႃးလူႇမႃးဝႆႈတီႈလႂ် တေၸၢင်ႈမႃးလႄႇလဵပ်ႈႁဵၼ်းတူၺ်းတီႈလႂ်လၢႆလၢႆၼႆ ဢၵူႈလုင်းၶဝ်ၶိုၼ်းလၢတ်ႈ မွၵ်ႇၼႄပၼ်ထႅင်ႈၵမ်းၶႃႈၼႃႇ။ တေႃႇၶႃႈ။ မႂ်ႇသုင်ၶႃႈ။ သင်ဝႃႈ ပီႈၼွင်ႉမိတ်ႈသူၺ်ႇႁဝ်းၶႃႈ ၸမ်ၵႆဢမ်ႇဝႃႈၼေႃႈ တဵမ်ၼွၵ်ႈဝဵင်း ၼႂ်းဝဵင်း ၼွၵ်ႈမိူင်း ၼႂ်းမိူင်းၵေႃႈလႆႈသင် သူၼ်ၸႂ် လွင်ႈလူႇလွင်ႈတၢၼ်းၵေႃႈလႆႈသင် လွင်ႈလႄႇလွင်ႈလၢဝ်းၵေႃႈလႆႈသင် ၵူႈဢၼ်ၵူႈမဵဝ်းၼႆ ၶေႃႈထီႉၼိုင်ႈၼႆႉ ပေႃးၶိုၼ်ႈမႃး ၶၢမ်ႈၶူဝ်မႃး တီႈတၢတ်ႇမႃးလႅၼ်ႈ တီႈၼိုင်ႈ ၵေႃႈတၢတ်ႇမၼ်းတႄႉ မၼ်းဢဝ်ၵွႆၵႂႃႇ ၵူၺ်းၵႃႈ ၵွႆၵႂႃႇတႃႉၵေႃႈ ၸိုဝ်ႈမၼ်းၵွႆ ၸိုဝ်ႈမၼ်းတိုၵ်ႉမီးဝႆႉ တၢတ်ႇမႃးလႅၼ်ႈ ယူႇတၢင်းၶုၼ်ၼႆႉ လုၵ်ႉၵႃႈၼၼ်ႉၼႆႉ ၶိုၼ်ႈမႃး မႃးၵေႃႈၼႆႉ ၼမ်ႇပၢတ်ႈၼိုင်ႈၼႆႉ တေလႆႈမႃးၶဝ်ႈၵႃႈတီႈ ၽၢႆႇတႂ်ႈၵွင်းမူးၽႃႉၽႃ မၼ်းမီးထမ်ႈဢိုတ်း ထမ်ႈဢိုတ်းၼႆႉ ၸိူင်ႉၼႆၼႆႉ ၽီမႃးဢိုတ်းပႅတ်ႈ ၵွပ်ႈပိူဝ်ႈ ၵူႈပွၵ်ႈမၼ်း ၸိူင်ႉၼႆ မီးၵွင်မွင်း ပိူၼ်ႈဢဝ်သိုပ်ႇႁဝ်း ႁဝ်းၵေႃႈသိုပ်ႇဢုပ်ႇၵၼ် ၵူၼ်းၼႆႉ ႁိမ်ဢဝ်သမ်ႉသူင်ႇၼၼ်ႉလႄႈ ဢိုတ်းပႅတ်ႈ ၵူၺ်းၵႃႈ ငဝ်းလၢႆးတူဝ်လဵဝ်တႄႉၵေႃႈ ဢၶိၼ်ႇဢဵင်ၵေႃႈ ၶႂ်ႈလီမႃးသင်မႃး ၼႆတႄႉၵေႃႈ တေၶိုၼ်းၶႅမ်ႉ ဢၼ်ၼၼ်ႉတီႈၼိုင်ႈ မီးၼႃႈတၢင်းတူၵ်း ၵွင်းမူး ဢၼ်ႁဝ်းၶႃႈ တိုၵ်ႉၵေႃႇသၢင်ႈယၢမ်းလဵဝ်ၼႃႇ။ ၶေႃႈထီႉသွင်ၼႆႉ ၶိုၼ်းလူတ်ႉၵေႃႈၵႂႃႇလႆႈယူႇ ၵႃးၵေႃႈၵႂႃႇလႆႈယူႇ။ မိူၼ်ၼင်ႇၵုမ်ႇၼီႇၶဝ်ၸဝ်ႈ ဢၼ်သႃႇသႃႇမႃးဢွၼ်ႁဵတ်းၸိူဝ်းၼႆႉၵေႃႈ ထႆၵႂႃႇပၼ် ၶိုၼ်ႈမႃးလႆႈယူႇ။ သမ်ႉလူၺ်ႈၼၼ်ႉ လုၵ်ႉဢဝ်ၵႃႈတီႈထမ်ႈဢိုတ်းၼၼ်ႉ သမ်ႉၶိုၼ်ႈမႃး မႃးၼႃႈတၢင်းႁွင်ႇ ပၼ်ႇမႃး မႃးႁွတ်ႈၵျွင်းၸဝ်ႈပေႃႈ ဢၼ်ၸဝ်ႈပေႃႈ တေမႃးယူႇသဝ်းၵႃႈလႂ်သင် မႃးလိုဝ်ႈသဝ်းၵႃႈလႂ်သင်ၼႆ ၼၼ်ႉၵေႃႈႁဵတ်းဝႆႉ မီးယူႇၼႃႈတၢင်းႁွင်ႇ တၵႃႇပဵၼ်ၼၢင်းဢူးၶဝ် တင်းမူတ်းတင်းသဵင်ႈၼႆႉ လုၵ်ႉဢဝ်ၵႃႈတီႈၵျွင်းၸဝ်ႈပေႃႈ ၶိုၼ်းသိုပ်ႇၵႂႃႇ ၵႂႃႇၼႃႈတၢင်းဢွၵ်ႇ ၼႃႈတၢင်းဢွၵ်ႇၼၼ်ႉၵေႃႈ ပဵၼ်တီႈလဵၼ်ႈၵမ်ႈၼမ် လူင်းမိူဝ်းၽႅဝ်ၵႃႈတီႈၽြႃးယွမ် လုၵ်ႉဢဝ်ၽြႃးယွမ်ၼၼ်ႉၼေႃႈ မီးၽြႃးဝၢႆႇ ႁူဝ်ၸဝ်ႈဝၢႆႇၵႂႃႇတၢင်းဢွၵ်ႇ တိၼ်ၸဝ်ႈဝၢႆႇၵႂႃႇတၢင်းတူၵ်း။ ၵူၺ်းၵႃႈ ၵူၼ်းႁဝ်းတေႃႈလဵဝ်ၼႆႉ မိူဝ်ႈတၢင်းတႄႉ ယွမ်တႄႉ ႁဝ်းၵေႃႈ ႁၼ်သီႇၼႃႈတၼ်းတႃ လုပ်ႇၵိၵ်ႈၶၢင်ၼၼ်ႉ ပေႃးလၢႆးလူင်းဝႆႉ။ ၵမ်းၼႆႉ ၵူၼ်းၼႆႉ မၼ်းပိင်ႇၺႃႇတတ်းၼႃႇ မႃးၼွၵ်ႈဢဝ်သၢႆႉသင် ၶိုၼ်းမႄးထူမ်ၼႆႉ တေႃႈလဵဝ်တႄႉ ပီးၶိုၼ်းဢဝ်ဢႃႈ ၶဝ်ၵူၼ်းႁဵတ်းဢဝ်လႄႈ။ ၸိုဝ်ႈမၼ်းတႄႉဝႃႈ ၽြႃးယွမ်ၼႆႉ မီးမႃးတႄႇမိူဝ်ႈမုၼ်းသိုၼ်ႉၵွၼ်ႇ တၢင်းၼၼ်ႉၼေႃႈ မီးလုၵ်ႈဢၼ်ၼိုင်ႈ တႄႇဝႃႈ လုၵ်ႈၵၼ်ၼၼ်ႉၼႆႉ ၶိုၼ်ႈမႃး တႄႇဝႃႈ မႃး ၶိုၼ်ႈမႃးတၢင်းဢွၵ်ႇသိုဝ်ႈသိုဝ်ႈ မႃးၽႅဝ်တီႈၵွင်းမူး ၼႆႉ တႄႇဝႃႈ တီႈၵွင်းမူးၼႆႉ ပေႃးမႃးဝူၼ်ႉတူၺ်းလီလီတႄႉ မၼ်းလႆႈဝႃႈ ထွတ်ႈမျၢတ်ႈတႄႉ ၸိူင်ႉႁိုဝ်ၼႆ မိူဝ်ႈဢွၼ်တၢင်း ႁဝ်းၵေႃႈ ၶႂ်ႈလူႇၶႂ်ႈဝႆႈၼႆ တူဝ်ၶႃႈၵေႃႈထူပ်း ပေႃးထိုင်လုၵ်ႈဝၼ်းၼႆ ၶိုၼ်ႈမႃးၼမ်ႉမၢၵ်ႇ ၽိူဝ်ႇဝႃႈ ၶႂ်ႈတႄႇၵွင်းမူးမႃးၼႆ ဢမ်ႇႁိုင်ၼၢၼ်းမႃး ပေႃးၼႆၵေႃႈ ၸဝ်ႈသြႃႇၵျွင်းလူင် ပၢင်ႇဝူတ်ႇၵေႃႈမီး မိူဝ်းဢွၵ်ႇသဵင်ၵွင်ႈသဵင်မွင်းၵႃႈတီႈၵုင်းပဝ်း ဢွၵ်ႇသဵင်ၵွင်ႈသဵင်မွင်း ႁေၵေႃႈ လႆႈမႃးႁဵတ်း တႄႇဝႃႈ ဝၢႆးၼႆႉမႃးၵေႃႈ ၵမ်းၼႆႉ ၽြႃးပေႃႇတိင်ႇ ပေႃႇတိင်ႇ ပေႃႇတိင်ႇ လူင်းၵႂႃႇၵေႃႈ လႆႈႁဵတ်းၵွင်းမူးဝႆႉ မီးၵႃႈတႂ်ႈ တႄႇဝႃႈ ပၢင်းၵူၼ်းဢၼ်လုမ်းလႃးသမ်ႇမိူင်းႁဝ်းဝႃႈ ႁဝ်းၼႆႉပဵၼ်ၽီပႂ်ႉသႃႇသၼႃႇ ႁဝ်းယူႇၼႂ်းလွႆသႅၼ်ၸူဝ်ႈၼႆႉ ၼႆၸီႉမႃးတၢင်းၼႆႉ ၵုင်းပဝ်းဝၢင်း မီးတၢင်းၵႃႇၼွင်ၵႃး မီးတၢင်းၸၢၼ်းဝၢၼ်ႈၼႃးႁၢမ်း ၼၼ်ႉလႄႈ တူဝ်ၶႃႈထူပ်း တူဝ်ၶႃႈၵေႃႈလႆႈထူပ်းပၢၼ်ဢဝ်တေႃႈလဵဝ် ႁေၵေႃႈ လႆႈတႄႇမႃး တႄႇဝႃႈ ပေႃးဝႃႈလႆႈႁဵတ်းမႃးၸိူင်ႉၼႆ သဵင်ၵွင်မွင်းဢွၵ်ႇၼႂ်းႁူးလိၼ်ၼၼ်ႉလႄႈ ပေႃးဝႃႈဢွၵ်ႇမႃးၵေႃႈ မိူၼ်ၼင်ႇပိူၼ်ႈဝၢင်ႇၵၼ်ၼႃႇ ဢဝ်ၸၢၵ်ႈတီႉသဵင်ၼႆႉၵေႃႈ တီႉဝႆႉ လိူၼ် 9 မႂ်ႇ 9 ၶမ်ႈ ၵႂႃႇႁၼ် ပေႃးဝႃႈၵူၼ်းဝၢၼ်ႈၼႆႉ မၼ်းၵေႃႈၶုတ်း ၶုတ်း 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 ပေႃးၶုတ်းမူတ်းယဝ်ႉၵေႃႈ သဵင်ႁၢႆ ပိူၼ်ႈၵေႃႈထၢမ်ၶွင် ထၢမ်ၸဝ်ႈသြႃႇၵျွင်းလူင်ၼႆႉဝႃႈ 3 ဝၼ်း 7 ဝၼ်း သူလႆႈပႂ်ႉတူၺ်း ၼႆႁဝ်းၵေႃႈ ၶဝ်တေႃႈၶႃႈပေႉ တေႃႈဢမ်ႇလႆႈၼွၼ်းႁိူၼ်းၼႃႇ ၼႆၵေႃႈ ဢဝ်ႁၢႆလၢႆ ပေႃးႁၢႆလၢႆ ႁၢမ်းၶၢၼ်းၵၼ်ပႂ်ႉ ၼိုင်ႈၶမ်ႈႁႃႈၵေႃႉ ႁႃႈၵေႃႉ ႁႂ်ႈသုမ်းၼႆ ၶၢမ်ႈၵႂႃႇတိူင်ႇ ပေႃးပဵၼ်ဢၼ်လီ ဢၼ်ထွတ်ႈ ဢၼ်မျၢတ်ႈ ဢၼ်ၵူၼ်းမိူင်းလႆႈၸႂ်ၶိင်းပိုင်ႈတင်းမူတ်း ဝူၺ်ႇၼႆႉ ၽီသင်ၵူၼ်းၼႆႉၵေႃႈ ၶိုၼ်းပေႃႇပေႃႇၵမ်းၶႃႈၼႆ ဢမ်ႇႁိုင်ၼၢၼ်းမႃး လႆႈၶၢဝ်းတၢင်းၽၢၵ်ႇလိူၼ်ပၢႆငႆႈ ပိူၼ်ႈၵႂႃႇပိူၼ်ႈမႃးၵေႃႈ ၶိုၼ်းမႃးဢွၵ်ႇ တၢင်းၼိူဝ်ၼၼ်ႉ မၼ်းမိူၼ်သဵင်ၵွင်ႈၵူၼ်းယၢဝ်း မိူၼ်ၼင်ႇ ပွၵ်ႉပႅၵ်ႉ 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 ပွၵ်ႉပႅၵ်ႉၼႆ ႁူးမီးတၢၼ်ႇၼႆႉ ဝႆႉၼႆၵေႃႈ ၼႅတ်ႈမိူဝ်းပၢင်ႇဢဝ်ၸဝ်ႈသြႃႇပၼ် ၸဝ်ႈသြႃႇၼင်ႈၵျွင်းၶုမ်ၼႆႉ မၼ်းပဵၼ်ၸဝ်ႈသြႃႇၵႅင်း သမ်ႉၵူဝ်မီးသၢၵ်ႈသေႇလၵ်းထၢၼ်ၼႆၵေႃႈ ႁွင်ႉဢဝ်ၵူၼ်းဝၢၼ်ႈၼႆႉ တင်းပီႈၼွင်ႉၼႂ်းဝဵင်း ႁွင်ႉၶိုၼ်းၵႂႃႇဢဝ်ၸၢၵ်ႈလူင်တီႉဝႆႉ ၵေႃႈ ၸွမ်းၼင်ႇၶေႃႈသူးတွင်း ဢၼ်ႁဝ်းတူဝ်ထူပ်းၵၼ်ၼႆႉၼေႃႈ ၵေႃႈ လႆႈမႃးၵေႃႈလႄႈ ဢေႃႈ ၸူမ်းၶႃႈ ပိူၼ်ႈၵေႃႈဝၢႆးမႃးၶိုၼ်းႁၢႆလၢႆ ၸင်ႇဝႃႈ ၵႃႈၼႆႉၼႆႉ ပေႃးဝႃႈ ၽိူဝ်ႇဝႃႈ လိူၼ် 10 မႂ်ႇ 10 ၶမ်ႈ မႃးၵေႃႈ ၼႆႉႁဝ်းပၢင်းဢဝ် ၸဝ်ႈဝၢၼ်ႈၸဝ်ႈမိူင်းႁဝ်း ႁဝ်းဢႃႇၶိုၼ်ႈသမ်ႇမိူင်းလူင်ႁူင်း လုၵ်ႉဢဝ်သမ်ႇမိူင်းလူင်ႁူင်းဝႃႈ လုင်းႁဝ်းတေလႆႈၵႂႃႇတီႈၵုင်းပဝ်း ႁဝ်းၶႂ်ႈႁူႉဢၼ်ၼၼ်ႉ ဢၼ်လူဝ်ႇႁၢင်ႈတႄႉတႄႉ ဢၼ်ပဵၼ်ႁၢင်ႈတႄႉတႄႉ ၼႆ ၶိင်းၼၼ်ႉ ႁူၼၵ်း ႁူမၼ်းၼၵ်း ယိၼ်းသင် ၼႆ ဢွၼ်ၵႂႃႇ ၽိူဝ်ႇၵႂႃႇၵေႃႈ ၼႆ သမ်ႉဝႃႈ မၼ်းလႆႈၽီၶႂ်ႈၶဝ်ႈၼႆ ၶဝ်ႈ ၶဝ်ႈ ၶႂ်ႈၶၢင်ႈၶဝ်ႈ လၢတ်ႈသိုဝ်ႈသိုဝ်ႈလႄႈ လူဝ်ႇၵၼ်ၼႆၼႃႇ ၸင်ႇဝႃႈ ႁဝ်းပဵၼ်ၽီပႂ်ႉသႃႇသၼႃႇ ၼႆႉ ႁဝ်းယူႇလွႆသႅၼ်ၸူဝ်ႈၼႆႉ ယူႇဝၼ်းၼႆႉ ၸီႉမႃးတၢင်းၼႆႉ ၵူၼ်းၼၼ်ႉၼႆႉ ၼမ်တႄႉၼမ်ဝႃႈ ၵႃႈၼႆႉၼႆႉ ၵူၼ်းမိူၵ်ႈၵူၼ်းလိူင်ႇၼမ် တေႃႇႁဝ်းမႃးပျႃးၼႄႁဵတ်းၼႆၵေႃႈ မၼ်းတင်းမႃးယႃႉမႃးၶုတ်း လူဝ်ႇလႆႈပဵၼ် ၼႃႇ ၵႃႈၼႆႉၼႃႇ မၼ်းလူဝ်ႇလႆႈမီးၸေႇတီႇ ၸေႇတီႇၵေႃႈလီ ၽြႃးၼႄပွၵ်ႈၵေႃႈလီ သွင်ဢၼ်ၼႆႉ ပဵၼ်လႆႈၸိူင်ႉႁိုဝ်ႁဵတ်း တႄႇဝႃႈ ၵႃႈၼႆႉ တင်းၶိင်းႁူၼူၵ်ႇၼႆႉ ႁၢမ်းၼင်ႈယၢၼ်မွၵ်ႈၵႃႈၼႆႉ ၽြႃးပုၼ်ႉ ၶႃႈတေဢဝ်ပုၼ်ႈၽွၼ်းမူတ်း လူဝ်ႇၵေႃႈလၢတ်ႈၶႃႈၼႆ လီ လီၼႆ တွပ်ႇၵၼ်မိူၼ်ၼင်ႇ ႁဝ်းတွပ်ႇၵၼ်တေႃႈလဵဝ်ၼႆႉ ႁဝ်းလႆႈ ႁဝ်းဢဝ်ဢႃႇယုၼၼ်ႉၵူၺ်း မၼ်းပေႃးလၢႆလၢႆၵေႃႈ လၢတ်ႈတေႃႇၸမ်ၸမ် ၸွင်ႇလႆႈယိၼ်းၼၼ်ႉၼႃႇ ယဝ်ႉယဝ်ႉ ၵမ်းၼႆႉၼႆၵေႃႈ ဝၼ်းၼၼ်ႉၵေႃႈ လီၸူမ်းဢၼ်ၼႆႉ ပေႃးၶႃႈႁူႉၸိူင်ႉၼၼ်ၼႆၵေႃႈ မိူဝ်ႈလႅင်းမႃး ၶႃႈၵေႃႈ လုၵ်ႉၶွင်မၼ်း မီးလူတ်ႉၸိူင်ႉၼၼ်လႄႈ လၢၵ်ႈဢဝ်သပိၼ်းၼႆႉ မိူဝ်းထၢမ်ၸဝ်ႈသြႃႇၵျွင်းပွင်ဢုတ်ႇသွင်လၵ်းၼႆႉ ၶွင်ႁဝ်းၵေႃႈ ပဵၼ်သြႃႇႁဝ်းၼၼ်ႉၼႃႇ ယၢင်ႇယၢပ်ႇႁဝ်းမႃးၵေႃႈ ၽြႃးႁိၼ်ၶၢဝ်ၼမ်မႃးလႆႈ ၵႆႉၵျွင်းၼႆႉ ႁႃႁဵတ်းၵွင်းမူးၵူၼ်းဢဝုၼ်း ၵမ်းၼႆႉၼေႃႈ တင်းၸဝ်ႈသြႃႇၵျွင်းလူင် ၸဝ်ႈသြႃႇၵျွင်းၶုမ်ၼႆႉ ႁဝ်းသၢမ်ၶႃၵဵင်းၵေႃႈ ဢွၼ်ႁဵတ်း ပဵၼ်မႃးတီႈၵုင်းပဝ်ႇ ၵႃႈတႂ်ႈၼၼ်ႉ တီႈလႄႇၼၼ်ႉၵေႃႈ မီးတဵင်ႈတီႈ ႁေမႃးႁဵတ်း ပေႃးမႃးႁဵတ်း ၵေႃႈလၵ်ႉသမ်ႉမႃး သမ်ႉၵႂႃႇၵႃႈလႂ်မႃးၼႆ ဢဝ်မႃးၵဵင်းလိူၼ်ၼၼ်ႉၼေႃႈ မၼ်းႁဵတ်းမႃးပဵၼ်မႃးၵေႃႈ ၸင်ႇဝႃႈ ဢၼ်ၼၼ်ႉတီႈၼိုင်ႈၼႆ ဢၼ်တူဝ်ထူပ်း တီႈလႄႇၼႆႉ မီးၵႃႈၼၼ်ႉတီႈၼိုင်ႈ တႄႇဝႃႈ ၼႂ်းဢလႃးဢလႃးၸိူဝ်းၼႆႉတႄႉ မၼ်းၵေႃႈမိူၼ်ၼၼ်မူတ်း။ တႄႇဝႃႈ ပေႃးဝႃႈ ၵမ်းၼၼ်ႉဝႃႈ ၽြႃးပေႃႇၵျွင်းပၢင်ႇဝႃႈ ၵမ်းဝႃႈ ပေႃႇမိူင်းၵၢဝ်ဝႃႈ ၵမ်းဝႃႈ ၵႂႃႇမိူဝ်းဝၢၼ်ႈပိင်ႈဝႃႈ ၵမ်းၼႆႉ ၵႃႈၼႆႉ ဢၼ်တၢင်းပုၼ်ႉမူတ်းၼၼ်ႉ ဢၼ်သဵင်ၵေႃႈမွၵ်ႈၼၼ်ႉ ႁူႉလိၼ်ၼၼ်ႉ မိူၼ်ၸိူင်ႉၼၼ်မႃး။ တႄႇဝႃႈ ႁဝ်းၵေႃႈယူႇမႃး ၵႃႈၼႆႉ ႁႂ်ႈပေႃး ၵျၢမ်းတီႈလႂ်မၼ်းမီးၼၼ်ႉၵႃႈ။ ဢေႃႈ ၸင်ႇဝႃႈ ဢဝ်ၼႆႉၵႂႃႇတၢင်းၼႃႈၼႆၵေႃႈ ၽူႈလႂ်ၽွမ်ႉဝႃႈ ၵူၼ်း တေဢမ်ႇလူၺ်းၽႃႇသႃႇၼၼ်ႉၼႃႇၼေႃႈ၊ ၶႂ်ႈလူႇ မႃးလူႇၵႃႈၵေႃႈလႆႈ မႃးၸွႆႈၸိူင်ႉႁိုဝ်ၵေႃႈလႆႈ။ တေႃႈလဵဝ်ၼႆႉ ႁဝ်းတိုၵ်ႉတေၵေႃႇသၢင်ႈ တႃႇတေႁဵတ်းၵွင်းမူးလူင်ယႂ်ႇယႂ်ႇ ၼႆၵေႃႈ မၼ်းမွႆးမွႆးဢဝ်ၼႆ မၼ်းတႃႇတေသဵင်ႈငိုၼ်းငဝ်ႈၸဝ်ႈတႃႇၼႃႉၼႆၵေႃႈ ပဵၼ်ၸဝ်ႈပေႃႈၵေႃႈၼႃႇၵူၺ်းၼႃႇ။ ဢေႃႈ ဢဝ်မႃးဢိင်ၼိူဝ်ၸဝ်ႈသြႃႇဢဝ် တင်းႁဝ်း ၸင်ႇဝႃႈ ပေႃးၶႃႈမႃးဝူၼ်ႉၶိုၼ်းၼႆ လွင်ႈဢၼ်ၼႆႉ တင်းဢၼ်ၶႃႈတူဝ်ထူပ်းမႃး ယိၼ်းမႃးၼၼ်ႉ ၼိုင်ႈၼႆႉ တေလႆႈမီးၽြႃးၼႆႉပွၵ်ႈ၊ သွင်ၼႆႉ တေလႆႈမီးၸေႇတီႇၼႆႉ ႁႃႈၸဝ်ႈသြႃႇဢုပ်ႇၵၼ် ၸိူင်ႉဝႃႈၼႃႇ။ ၽြႃးတႄႉ မၼ်းၼမ်ဢႃႈ ႁႃႈႁဵတ်းၵူၼ်းဢဝ်ဝူၼ်ႉၼႆႉ ၽဵတ်ႉၽြႃးၵေႃႈသူႇဝႆႉတူဝ်လဵဝ်။ ပေႃးဝႃႈ ၵၢင်ၶမ်ႈၶိုၼ်းမႃးပၢင်းမၼ်းၵႂႃႇ ၵႂႃႇလႆႈလူးၼႆႉ မႃးၼႃႇလူၺ်း ၸူမ်းမႃး ၸူမ်းမႃး သႃႇထု သႃႇထု ၸိူင်ႉဝႃႈ ဢဝ်ထီႇၵီႈဝႃႇၵီႈၼႆႉ ဝၢႆႇၶႅမ်ႉႁႂ်ႈပိူၼ်ႈမူတ်း တင်းသူတင်းႁဝ်း ဢွၼ်ၵၼ်ႁဵတ်းၼႃႇ။ ၸိူင်ႉဝႃႈ ၽြႃးတႄႉၵေႃႈ ဢဝ်တီႈၵျွင်းမႃးၼႆႉ မႃးလၢတ်ႈၽႂ်ၵေႃႉၼႃႇ။ ၸင်ႇဝႃႈ ၽီဝႃႈ ၶႅၼ်းၼႆႉ မၼ်းၸွမ်းႁဝ်း ႁဝ်းလႆႈယုမ်ႇၼၼ်ႉၼႃႇ။ မႃးလၢတ်ႈၽႂ် ၶိင်းၼၼ်ႉၵေႃႈ မႃးလၢတ်ႈၼႆႉ မၼ်းၵေႃႈဢွၵ်ႇၼႆႉ မၼ်းၼႆႉဝူၼ်ႉလူး။ မၼ်းၼႆႉ မၼ်းလုၵ်ႉ ႁဝ်းၵႂႃႇၸူးမုၼ်ၸဝ်ႈမႃးၼၼ်ႉၼႃႇ မၼ်းၵေႃႈမႃးဝႃႈၼႄႁဝ်းၼႃႇ။ ၸူမ်းဢႃႈ မိူၼ်ၼင်ႇ ပေႃႈ မၼ်းႁွင်ႉႁဝ်း ပေႃႈသၢင်ၼႃႇ။ ဢဝ်ၸဝ်ႈသြႃႇၵျွင်း ထီႇၵီႈဝႃႇၵီႈၶဝ်ဝႃႈလီပိူၼ်ႈၼႃႇ။ ႁဵတ်း ၼမ်ႉၼႆႉ ယႃႇပေဢဝ်ၼမ်ႉႁႅၼ်ၼႆႉ ဢဝ်ၼမ်ႉႁူး ဢၼ်ဢီႈၼွင်ဢၢႆႈလူႇၼၼ်ႉ။ ၼၼ်ႉႁဵတ်းၼမ်ႉၼွၵ်ႈဢၢင်းၼႃႇၼႆ။ တႄႇဝႃႈ ႁဵတ်းပီလဵဝ်လႆႈတၢင်ႇထီးဢၼ်ၼၼ်ႉ။ တႄႇဝႃႈ ၵမ်းၼႆႉ ၵႃႈမၼ်းပႆႇပဵၼ်ၽြႃးၼႆ ပွၵ်ႈႁဵတ်းၼႆၼႃႇ ၸဝ်ႈသြႃႇၵျွင်းလူင်မဵဝ်းၼႃႇ။ မိူဝ်ႈၼၼ်ႉ ၸဝ်ႈသြႃႇၵဝ်လၵ်ႉၵႂႃႇမႃးၼႆႉ ႁႃးတႄႉ တိုၼ်းယုမ်ႇႁူဝ်ပၢၵ်ႇပေႃးလိူဝ် ဢၼ်ၼႆႉ တူဝ်ထူပ်းဢၼ်ၼႆႉ လိူမ်ႈယွမ်းသင်ၼႃႇ။ ဢၼ်မၢၼ်ႇမၼ်းၵူၺ်း။ မီးၸိူင်ႉၼႆၼႆႉ ဢဝ်ဝႃႈ ၶႂ်ႈလၢတ်ႈၼႄ သင်ဝႃႈ ပီႈၼွင်ႉတီႈၸမ်တီႈၵႆမႃးၼေႃႈ လဵၵ်ႉတေႃႇယႂ်ႇ တင်းမူတ်းတင်းသဵင်ႈ ပေႃးယုမ်ႇၵေႃႈ မၼ်းယၢမ်ႈ ၸိူင်ႉႁဝ်းဝႃႈၼၼ်ႉၼႃႇ။ ႁဝ်းဝႃႈ မိူၼ်ၼင်ႇ တႃႁၼ်တူဝ်ထူပ်း ပီႈၼွင်ႉ ၵႆၵေႃႈယဝ်ႉ ၸမ်ၵေႃႈယဝ်ႉ ယူႇၼွၵ်ႈမိူင်း ၼႂ်းမိူင်းၵေႃႈယဝ်ႉ ၶႂ်ႈလူႇၶႂ်ႈလွင်း ၶႂ်ႈႁူမ်ႈၶႂ်ႈပွင် တႃႇၼႃႈႁဝ်းႁႃး သြႃႇတၵႃႇ ဢၼ်ႁဵတ်းဢၼ်သၢင်ႈ ဢၼ်ၶိုင် ဢၼ်ပွင်ၼႂ်းၸိုင်ႈတိူင်းမိူင်းၵေးသီးၼႆႉ သီႇၼႃႈၽႃႉပဵၼ်ၼႃႈမိူင်းၼႆၵေႃႈ ႁႂ်ႈလႆႈၵတ်းယဵၼ်သိူဝ်းသႃႇ ၽေးၵၢႆႇၼင်ႇၵၢင်ၵူႈၵေႃႉၶိင်းၵူၼ်းၼႆၵမ်းၶႃႈ။ မႂ်ႇသုင်တင်းမူတ်းတင်းသဵင်ႈသေၵမ်းတီႈၶႃႈ။